ၼႆႉ ပိူၼ်ႈႁူႉၼႃႇ ယဝ်ႉၵေႃႈ ထိုင် 9 မူင်းၶိုင်ႈၼႃႇ သုၼ်ၵၼ်ၼႃႇ။ ၸဝ်ႈၶူးၶႃႈ။ ဢေႃႈ။ သုတ်းလူင်းဝၢၼ်ႈၼၼ်ႉ သုတ်းလူင်းတၢင်းၸွၵ်းၸွၵ်းၼၼ်ႉ တေႁဵတ်းႁိုဝ်ၼႃႇ။ ဢီႈၵေႃႈ ဝၢၼ်ႈႁႄႉ ဝေႇလႃးႁႄႉၼႆႉ ဝၢၼ်ႈႁႂ်ႈလူင်းယူႇတၢင်းၸွၵ်းၸွၵ်းၼႆႉ ၵူတ်းလူင်းဢႃႈ သုတ်းလူင်းၸိုင် ၵူတ်းလူင်းဢႃႈ ၵူတ်းဢႅၼ်ႇတိူဝ်ႇဢႃႈ ဢႅၼ်ႇတိူဝ်ႇဢႃႈ။ ၸႂ်ႈမႃး ၵူတ်းဢႅၼ်ႇတိူဝ်ႇလူင်းဢႃႈ။ ဢဝ်ၼႆႉၶႃႈ သႂ်ႇၵွၼ်ႇၼႃႈ။ ပေႃးဢၼ်ဝေႇလႃးၼႆႉ လူဝ်ႇၵူတ်းတူဝ်ထႅပ်ႇ ထႅပ်ႇဢၼ်ယၢဝ်းယၢဝ်းၼႆႉ ဢၼ်ၶၢႆႉၼႆႉ ဢၼ်ၶၢႆႉၼႆႉ ၼႆႉ ထႅပ်ႇၼႆႉ ၶၢႆႉမႃးၼႆႉ။ ဝေႇလႃးၵေႃႈ ႁဝ်းဢဝ်ၼႆႉ တူဝ်ၼႆႉ တူဝ်ၼႆႉ ဢဝ်မႃး ႁဝ်းမႃးႁဵတ်းၼႆၵွၼ်ႇၼႃႈ။ ဢဝ်မႃး ႁဝ်းမႃးႁဵတ်းၼႆ ဢဝ်မႃး ႁဝ်းမႃးဝၢင်းတမ်ၼႅင်ႇၼႆႉၵွၼ်ႇ။ ဝၢင်းတမ်ၼႅင်ႇၼႆႉ ဢဝ်ၶႅင်ႇသုတ်းၼႆႉ ဢဝ်မႃးၵူတ်းထႅပ်ႇ ၵူတ်းထႅပ်ႇ ထႅပ်ႇၼႆႉ ၼႆႉ ဢၼ်ၼႆႉ ပႅၼ်ႇၽိမ်းမႃးၼႆႉ ဢၼ်ယၢဝ်းယၢဝ်းၼႆႉ ၼႆႉ ဝေႇလႃးၼႆႉၵေႃႈ သတၢင်ႇ 09.30 တူဝ်ယႂ်ႇတိၵ်းဝႃႈ ဢူဝ်ႇၶေႇ ထိုင် 10 မူင်းၶိုင်ႈၼႃႇ 10 မူင်းၸုတ်ႇ 30 ႁႂ်ႈၼႆၵေႃႈလႆႈၶႃႈ။ ၵမ်းၼႆႉ တူၺ်းၼႆႉၵွၼ်ႇၼႃႇ တူၺ်းၼႆႉၵွၼ်ႇၶႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉႁဝ်းဝႃႈၽၵ်း ဢၼ်ၼႆႉႁဝ်းဝႃႈဝေႇလႃး ဢဝ်ၼႆႉသႂ်ႇဝေႇလႃးၼႃႇၶႃႈ ဝေႇလႃး 10 မူင်းၶိုင်ႈ ၸုတ်ႇ 30 ၵမ်းၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဵတ်းၼႆမႃးပဵၼ် 11 မူင်းၼႆၼႃႇ 11 မူင်း ထိုင် 12 မူင်း 12 မူင်းၶိုင်ႈလႆႈလႄႈ မုၼ်ၸဝ်ႈလူးၼေႃႈ။ ထၢမ် 12 မူင်းၵမ်းလဵဝ်လႄႈၼႃႇ 12 မူင်းၸုတ်ႇ 30 ဢူဝ်ႇၶေႇ ၵမ်းၼႆႉ ၸဝ်ႈၶူးတေၽႅတ်ႉတူဝ်ၼႆႉၼႃႇ တူဝ်ၵမ်းၼႆႉ ဢူဝ်ႇၶေႇ ဝေႇလႃးၼႆႉ ဢဝ်ဝႃႈ ဝေႇလႃးၼႆႉ ဢဝ် ၸဝ်ႈၶူးၶဝ်ယူႇ မေႃႇၸေႃႇလေႃႇဢႃႇ ၸဝ်ႈၶူးဝိၼ်း ၸဝ်ႈၶူးၵဵင်းတုင် ၸိုဝ်ႈသင်ၵေႃႈ ၸဝ်ႈၸၢႆးႁႃႉ။ ၸဝ်ႈလူင်လဵဝ်ၶႃႈ ၸဝ်ႈလူင်လဵဝ်ၶႃႈ။ ၸဝ်ႈၶူးလူင်လဵဝ်ၶႃႈ။ ဢူဝ်ႈ ထႅင်ႈ 10 ၼႃးထီး မူတ်းဝေႇလႃးဝႆႉ ၵမ်းၼႃႇ။ ႁဵၼ်းၽႃႇသႃႇ ၽႃႇသႃႇထႆး ၽႃႇသႃႇထႆးၼႆႉၵေႃႈ ပေႃးဝႃႈ တေႃႇမႃး ႁဵတ်းသင် ပေႃႇလီႇတီႇၶႄႇ ႁဵတ်းသင် ပေႃးၼႃႇ တေႃႇမႃး ႁဵတ်းသင် တေႃႇမႃး ႁဵၼ်းဝိၸႃႇသင် ဢဝ် သူမ်မုတ်ႉ ယုၵ်ႉတူဝ်ယၢင်ႇမႃး ဢင်းၵိတ်ႉ ႁဵတ်းသင် ပေႃးၼႃႇ ဢၼ်ၼႆႉ ပေႃႇလီႇတီႇၶႄႇ ထႆး ပေႃႇလီႇတီႇၶႄႇၼႃႇ ၵမ်းၼႆႉ ဢူဝ်ႈ ဢမ်ႇၸႂ်ႈယဝ်ႉ ဢၼ်ၼႆႉ ၼႆႉ လူဝ်ႇမႃးၼႆႉ ဢၼ်ၼႆႉ ဝေႇလႃးၽၵ်းၼႃႇ ၵမ်း တူဝ်ၼႆႉ လူပ်ႉၵၼ်ၼႃႇ လူပ်ႉၵၼ် ဢၼ်ၼႆႉပဵၼ် 12 မူင်းၶိုင်ႈၼႃႇ ၸုတ်ႇ 30 ထိုင် 13.30 ၼႃႇ ယႃႇဢိၼ်ႇၼႃႇ။ ဢူဝ်ႇၶေႇ ဢၼ်ၼႆႉပဵၼ်ဢင်းၵိတ်ႉၼႃႇ။ ဢူဝ်ႇၶေႇ ၵမ်းၼႆႉၼႆႉ တီႈၼႆႈၼႆႉ ၸဝ်ႈၶူးတေၽႅတ်ႉၼႃႇ ၶႃႈပႄႉတေၽႅတ်ႉၼႃႇ တူၺ်းၼႃႇ တူၺ်းၼႃႇ ႁဝ်းၶုမ်းၵၼ်ၶႃႈၼႃႇ ႁဝ်းႁဵတ်းၼႆၵၼ်ၼႃႇၼႃႇ ၵူတ်းႁဵတ်းၼႆ ၵူတ်းၶလိၵ်ႉၶႂႃ ၶလိၵ်ႉသၢႆႉ ၶၢင်ႉဝႆႉ လႄႈၵေႃႈ လၢၵ်ႈလူင်းမႃး ၶုမ်းႁဵတ်းၼႆ ၶုမ်းႁဵတ်းၼႆယဝ်ႉ ၶလိၵ်ႉၶႂႃ မၼ်းတေမီးၼႆဝႃႈ ပသၢၼ်သဵဝ်ႈ ပသၢၼ်သဵဝ်ႈ ပိုပ်ႉ ၼႆႉ ဢၼ်ၼႆႉ ႁၢႆသဵင်ႈမူတ်းၼႃႇ ၶွင်ႁႃ ပေႃးဝႃႈ လိုဝ်ႈၵိၼ်ၶဝ်ႈၼႆလႆႈၼႃႇ ၼႆႉ တႅမ်ႈလိၵ်ႈတႆးၼႃႇ လႄႈ ၶွင်ဢမ်ႇလႆႈလိၵ်ႈထႆးၵေႃႈ ဢမ်ႇလူဝ်ႇဝႃႈ တႅမ်ႈၶၢဝ်းယၢမ်းဝႃႈ လိုဝ်ႈ ဢဝ် ယႃႇပေတႅမ်ႈၼၼ်ႉလႄႈ လိုဝ်ႈၵိၼ် လိၵ်ႈတႆးဝႃႈ လိုဝ်ႈၵိၼ်ၶဝ်ႈဝၼ်း ဝၼ်း ၼႆႉၵေႃႈ ႁဝ်းၵေႃႈမႃးၶုမ်းၼင်ႇၵမ်း မႃးတီႈၶဝ်ႈၶူင်းၼႆႉ ၶႂ်ႈႁိုင်ယူႇတူင်ႇ ႁိုင်ယူႇၵၢင်ၵၢင်ၼႆႉ တူဝ်ၼႆႉၶႃႈၼႃႇ ယူႇၵၢင်ၵၢင်တူဝ်ၼႆႉ ဢူဝ်ႇၶေႇ ၼႂ်းတူဝ်လဵၵ်ႉဢႃႉ ၼႆႉၵေႃႈ ႁိုင်ယႂ်ႇ ၼႆႉၵေႃႈ ႁဵတ်းၼႆၵၼ်ၼႃႇ ၵူတ်းတီႈပိူဝ်ႇသႅၼ်ႉၼႆႉၶႃႈၼႃႇ ပေႃးႁဵတ်းတူဝ်ယႂ်ႇၼႃႇ လိုဝ်ႈၵိၼ်ၶဝ်ႈဝၼ်းၼၼ်ႉၼႃႇ ၶွင်ၼႆႉ လိုဝ်ႈၵိၼ်ၶဝ်ႈဝၼ်း ၵမ်းၼႆႉ မိူၼ်ၸိူင်ႉဝေႇလႃးၼႆႉ မၼ်းယူႇၵၢင်သဵင်ႈၼႆႉၵေႃႈ ဢဝ်မႃးၶုမ်းႁႂ်ႈသဵင်ႈသဵင်ႈၼႃႇ ၶုမ်းဢဝ်မႃးတီႈၶဝ်ႈၶူင်းၼႆႉ မႃးတီႈတူဝ်ၼႆႉ ဝေႇလႃးယူႇၵၢင်ဢႃႉ ဢူဝ်ႇၶေႇ ၵမ်းၼႆႉ ၵိၼ်ၶဝ်ႈဝၼ်းယဝ်ႉ ဢၼ်ၼႆႉ သႂ်ႇဝေႇလႃးထႅင်ႈ 13.30 ထိုင်ဝႃႈ 14.30 ဢူဝ်ႇၶေႇ ဢၼ်ၼႆႉ ႁဵၼ်းၽႃႇသႃႇ ၽႃႇသႃႇမၢၼ်ႈၼႆလႄႈ ၽႃႇသႃႇၶႄႇၼႆလႄႈ မၢၼ်ႈၼႆႉ မၼ်းတူဝ်မႃးသႂ်ႇၸွမ်း ၶျၢႆးၼႃး ဢူဝ်ႇၶေႇ ၶျၢႆးၼိတ်ႉၼႃႇ ၶျၢႆးၼိတ်ႉ ၶျၢႆးၼိတ်ႉ ဢူဝ်ႇၶေႇ ၸႂ်ႈယူႇ ၶျၢႆးၼိတ်ႉၼႆႉၶႃႈ ပႅတ်ႈတႅမ်ႈထုၵ်ႇၵႂႃႇၼႃႇ ဢူဝ်ႇၶေႇ မႃးၵႂႃႇၼႃႇ။ ၶျၢႆးၼႃးၵေႃႈလႆႈၶႃႈၸဝ်ႈ။ ဢူဝ်ႇၶေႇ လႆႈၼႃႇ ၶျၢႆးၼိတ်ႉ ဢူဝ်ႇၶေႇ။ ၵမ်းၼႆႉ ဝေႇလႃႇၼႆႉလူး 14.30 ထိုင်ဢမ်ႇ တႄႉတႄႉ မၼ်းလူဝ်ႇတႅမ်ႈထိုင်ႁႂ်ႈၼႆ တႄႇဝႃႈ မၼ်းၶွင်ႉမၼ်းပေႃး ႁဝ်းပိူၼ်ႈႁူႉ ႁဝ်းပိူၼ်ႈႁူႉၵၼ်ယူႇ။ ယဝ်ႉၵေႃႈ ႁဝ်းၵေႃႈမႃးထိုင် 13 မၼ်းၸႂ်ႈလႄႈ 13 ၵေႃႈ 14 15 လႄႈ 15.30 15 မၢႆထိုင်ဝႃႈ ဝၢႆး 3 ၵိုင်ႇၼႃႇ ဝၢႆး 3 ၵိုင်ႇႁႅင်းလႃႈ ထမ်ႇမၼႆႉလႄႈ ၶႂ်ႈၵၢင်ႈ ဢဝ်ႁၢင်ႈလီဝႃႈ ဢဝ်ႁၢင်ႈလီ ဢဝ်ႁၢင်ႈလီ ဢဝ် ၸႃႇပၢၼ်ႇ ၸႃႇပၢၼ်ႇၼႆႉၼႃႇ တူဝ်ၶယႂ်ႇ တူဝ်ယႂ်ႇၵေႃႈ ႁဵတ်းလဵၵ်ႉၼေႃႈ။ ဢူဝ်ႇၶေႇ ၼႆၶႃႈၼႃႇ တႃႇရၢင်းမၼ်း ဢၼ်ၼႆႉ ၵမ်းၼႆႉ ဢၼ်ၼႆႉလူး ဝၼ်းဢင်းၵၢၼ်းၵႂႃႇလႂ် ဝၼ်းဢင်းၵၢၼ်းၵႂႃႇဢႅဝ်ႇၼမ်ႉတူၵ်း ၼမ်ႉတူၵ်း ဢမ်ႇၼၼ်ၼႃႇ ပေႃးဝႃႈတႃႇရၢင်းၽႂ်တႃႇရၢင်းမၼ်းၵေႃႈ သူမ်မုတ်ႉဝႃႈ ႁဝ်းၵေႃႈတႅမ်ႈတူဝ်ယေႃႈၵႂႃႇ ၵေႃႈပေႃးၶႂ်ႈႁူႉတႃႇရၢင်းၸီးဝိတ်ႉသုၼ်ႇတူဝ်ၼႃႇ ဢႅဝ်ႇဝႆႉ ဢႅဝ်ႇ ႁဵတ်း ဢႅဝ်ႇ ႁဵတ်းၵၢၼ် ဢၼ်ၼႆႉ ဝေႇလႃႇၼႆႉ ယင်း ဢႅဝ်ႇၼေႃႈ ဢႅဝ်ႇ ၼႆႉၵေႃႈ ဢၼ်ၼႆႉၵေႃႈ ၶိုၼ်ႈႁဵၼ်း တူဝ်ၼႆႉ ႁဝ်းလူဝ်ႇ ဢႅဝ်ႇ ဢၼ်ၼႆႉလူဝ်ႇ ယူႇႁိူၼ်း ၼႆလႄႈ ပိူၼ်ႈမီးၵမ်း ႁဵတ်းမႂ်ႇ ႁဵတ်းမႂ်ႇ ဢႅဝ်ႇၼႆႉ မၼ်းသႂ်ႇ မၼ်းဢႅဝ်ႇ ၸူဝ်ႈမူင်း 2 ၸူဝ်ႈမူင်း မႃး ပေႃးဝႃႈ ၽၢဝ်ႇပႆလႄႈ ပေႃးႁဵတ်းဢၼ်တႃႇရၢင်းထွင်ႈထဵဝ်ႈလႄႈၶႃႈၼႃႇ ပေႃးႁဵတ်းဝႃႈ မိူဝ်ႈၼႆႉ တေၵႂႃႇတီႈလႂ် မိူဝ်ႈၽုၵ်ႈ တေၵႂႃႇတီႈလႂ် ပေႃးႁဵတ်းထူဝ်းရိတ်ႉဢႃႇ ဢၼ်ၼႆႉ ၸႂ်ႈလႄႈ ၵမ်း ႁဵတ်းလီၼႆႉ ၼင်တြႃးၼႆႉၼႃႇ ၼင်တြႃး ဢဝ်တီႈမူတ်းဝေႇလႃႇၼႆႉ ၼင်တြႃး တူဝ်တႃႇမီးလႄႈဝႃႈ လိၵ်ႈတႆးၶႃႈၼၼ်ႉၼႃႇ လိၵ်ႈဢင်းၵိတ်ႉဢဝ်လႄႈ ၵမ်း ဢၼ်ၼႆႉ မေႇတိ ဢဝ်လိၵ်ႈထႆးၼႃႇ သမ်ႉမႃး လိၵ်ႈထႆးမႃးပဵၼ်ၼႆႁႄႉ ပႅပ်ႉ ၶွမ်ႇပိဝ်ႇတိူဝ်ႇ ပေႃးၶႂ်ႈငူင်းၼႃႇ ၵမ်းလိၵ်ႈမဵဝ်း လိၵ်ႈမဵဝ်း သမႃႇထိ ဢူဝ်ႇၶေႇ ၼင်ႈသမႃႇထိ เดินจงกรม จงกรม တႅမ်ႈဢီႈဝႃႈ จงกรม ဝေႇလႃႇၼႆႉ ပေႃးလုၵ်ႈႁဵၼ်းဝႃႈ လူဝ်ႇၼိုင်ႈ ၸူင်ႇၵူမ်ႇ ဢၼ်ၼၼ်ႉၼႃႇ ဢၼ်ၼၼ်ႉ တူဝ်ယၢင်ႇႁႂ်ႈၼႆၶႃႈ။ ဢူဝ်ႇၶေႇ ဢၼ်ၼၼ်ႉယဝ်ႉၼႃႇ ဢၼ်ၼၼ်ႉပဵၼ်တူဝ်ယၢင်ႇၼႃႇ။ ၵမ်းၼႆႉ လိၵ်ႈတႆးႁဝ်းၶႃႈ သမ်ႉပဵၼ်လိၵ်ႈတႆးၵၢမ်ႇလဵၵ်ႉလႄႈ မၼ်းၶျွပ်ႈမီးသီလႅင်လႅင်။ ပေႃးလိၵ်ႈထႆး ပေႃးလႅင်လႅင်ၼႆ မၢႆထိုင်ဝႃႈ ႁဝ်းသၵူတ်းၽိတ်း ႁဝ်းသၵူတ်းၽိတ်း မၼ်းတေတိူၼ်ႁဝ်း ႁႂ်ႈႁဝ်းတႅမ်ႈမႂ်ႇ။ လွင်ႈၶွင်ပီတႆးႁဝ်းတႄႉ မၼ်းတႅမ်ႈၽိတ်းတႅမ်ႈထုၵ်ႇၵေႃႈ လႅင်မူတ်းဢႃႈၼႃႇ။ ႁဝ်းလူဝ်ႇမႃးႁဵတ်းႁႂ်ႈပဵၼ်တပူင်ႇ ပုပ်ႉ ၵူတ်းလူၺ်ႈ ၼႆႉ တူဝ်ၼႆႉမီးမႃးၵေႃႈ ဢဝ်ပႅတ်ႈလႆႈၼႃႇ။ ဢူဝ်ႇၶေႇ ပဵၼ်ၼႆၼႆၵေႃႈလႃႈ ၼႆႉၶႃႈ ယဝ်ႉၼႃႇ။ ပေႃးမေႃႁဵတ်းၵႃႈၼႆႉၵေႃႈ ဢမ်ႇႁၢႆႉဢႃႈ။ ယဝ်ႉၼႃႇ ယဝ်ႉၼႃႇ။ ဢူဝ်ႇၶေႇ မိူဝ်ႈၼႆႉ ယင်းၵႃႈၼႆႉၵၼ်ၶႃႈလႄႈၼေႃႈ၊ ႁဵၼ်းၼမ်ၼႃႇ ႁဵၼ်းၼမ်ၵိူၼ်းၼႃႇ။ ၶႃႈပႄႉတေၽၢၵ်ႇဢၼ်ၼႆႉၶႃႈၼႃႇ။ ဢၼ်ၼႆႉ ယူႇၶွင်ယူႇထုပ်ႉၵေႃႈ ပၼ်ႁႅင်းၶႃႈၼႃႇ။ မိူဝ်းသပ်ႉသၶရၢႆႉ ၶႃႈပႄႉၽွင်ႈၼႃႇ၊ မိူဝ်းဢၼ်တဵၵ်းသပ်ႉသၶရၢႆႉ ၶႃႈပႄႉၽွင်ႈၼႃႇ။ ၵႅၼ်ႇတေႃႇ ၽႂ်သပ်ႉသၶရၢႆႉယဝ်ႉၼႆ ၶႅပ်းၼႃႈၸေႃးဝႃႈ သပ်ႉသၶရၢႆႉယဝ်ႉၼႆ သူင်ႇမႃးတၢင်း ဢၼ်ၼႆႉၵေႃႈ တၢင်းဢၼ်ၼၼ်ႉၼႃႇ တၢင်းၶေႃႈဢၼ် ႁွင်ႈၶျႅတ်ႉႁဝ်းၶႃႈၼၼ်ႉၶႃႈၼႃႇ။ ၵေႃႈပၼ်ႁႅင်းၶႃႈၼႃႇ၊ တႅမ်ႈလိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ ၵေႃႈပၼ်ႁႅင်း တႅမ်ႈႁႂ်ႈၼႆ။ ဢၼ်ၼႆႉၵေႃႈ ၶႃႈပႄႉ ၼႆႉၶႃႈပႄႉသွၼ်ဝႆႉ ၽႃႇသႃႇထႆးၼႆႉ ၽႂ်ၶႂ်ႈၶဝ်ႈၵႂႃႇႁဵၼ်းၵေႃႈလႆႈၼႆၼႃႇ၊ ႁဵၼ်းၾရီး။ ပေႃးဢၼ်သွၼ်တူဝ်တေႃႇတူဝ် ၶႃႈပႄႉၵဵပ်းငိုၼ်းၼေႃႈ။ ဢၼ်ၼႆႉပဵၼ် ဢၼ်ၼႆႉၶႃႈပႄႉႁဵတ်းဝႆႉ တႄႇဝႃႈမၼ်းၵေႃႈပေႃးၸႂ်ႉလႆႈယူႇၼႃႇ ၸႂ်ႉလႆႈယူႇ။ ဢူဝ်ႇၶေႇ ဢၼ်ၼႆႉၵေႃႈၽၢၵ်ႇဝႆႉၶႃႈၼေႃႈ၊ ၽၢၵ်ႇဝႆႉပၼ်ပီႈၼွင်ႉၼွင်ႉပီႈၶႃႈၼေႃႈ။ ပေႃးၽႂ်ၶႅပ်းယဝ်ႉၼႆၵေႃႈ ၶႅၼ်းတေႃႈ ပေႃးၽႂ်ၶဝ်ႈသပ်ႉသၶရၢႆႉၼႆ ၶႅၼ်းတေႃႈၼၼ်ႉမႃးပၼ်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၸဝ်ႈၶူး။ လဵဝ်ၵေႃႈ ဢူဝ်ႇၶေႇ မီးဝေးလႃးမႃးၵေႃႈ ႁဵၼ်းထႅင်ႈ လူဝ်ႇဢၼ်ၼႆႉထႅင်ႈ ၵမ်းၼႃႇ ၵမ်းၼႃႇ ၶၼႃႇၼႆႉဢူၺ်းၼေႃႈ ဢၼ်ၼႆႉၵေႃႈၼႆႉ ဢမ်ႇၸႂ်ႈၼႆႉ ဢူဝ်ႇၶေႇ ဢလူဝ်း တေမူတ်းဝေးလႃးႁႄႉ ယူႇလႂ်ၵႄႈၼႆႉ ယူႇလႂ်ၵႄႈ ဢၼ်ႁဝ်းလူဝ်ႇႁဵၼ်းၼႆႉ လူဝ်ႇႁဵၼ်းဢၼ်ၼႆႉၶႃႈၼႃႇ လူဝ်ႇႁဵၼ်းဢၼ်ၼႆႉ လူဝ်ႇႁဵၼ်းတူဝ်ၼႆႉၶႃႈ လူဝ်ႇႁဵၼ်းတူဝ်ၼႆႉႁႄႉ တူဝ်ၼႆႉယဝ်ႉ လူဝ်ႇႁဵၼ်းဢၼ်ၼႆႉ ဢၼ်သႂ်ႇဝီႇတီႇဢူဝ်ႇၼႆႉ ၶႂ်ႈသႂ်ႇၽဵင်းၵေႃႈလႆႈ ၼႆႉ ၸုတ်ႇၵၢၼ်ၼမ်းသၼိူဝ် ဢူဝ်ႇၶေႇ ၵမ်းၼႆႉ ပေႃးႁဵတ်းယဝ်ႉ ဢူဝ်ႇၶေႇ ယင်းမီးဝေးလႃး ၵမ်းၼႆႉ ပေႃးၼမ်းသၼိူဝ်သဵင်ႈသဵင်ႈၼႃႇ ၼမ်းသၼိူဝ်သဵင်ႈသဵင်ႈၼႃႇ ဢူဝ်ႇၶေႇ ပုပ်ႉ မႃးၵူတ်းတူဝ်ဢၼ်ရႅၵ်ႈၵမ်းလဵဝ် ပုပ်ႉ ပေႃးႁဵတ်းယဝ်ႉ လူဝ်ႇၼမ်းသၼိူဝ်ၼႃႇ ဢၼ်ၼႆႉၶႃႈၼႃႇ ပေႃးႁဵတ်းယဝ်ႉ ၼမ်းသၼိူဝ်ၶႃႈၼႃႇ။ ဢၼ်ၼႆႉၵေႃႈ ဝႃႈၸွမ်းတီႈဢၼ်ၼႆႉ ဝႃႈၸွမ်း ၸိူင်ႉၼၼ် ပႆႇလႆႈႁဵတ်းၸိူင်ႉၼၼ်။ ၵေႃႈမေႃၸိူင်ႉၼၼ်ၵေႃႈ ဢမ်ႇႁၢႆႉသေ ဢဝ်ၵူတ်းၵေႃႈ သူပ်းၵေႃႈ ဝၢတ်ႈၸွမ်းၼႆႉ ပေႃးၼမ်းသၼိူဝ်ငၢၼ်း။